สวัสดีครับ วันนี้ก็มาพบกับผมอีกแล้วนะครับ วันแสงสีทองครับผม ที่เดิมนะครับ วันนี้ก็ใช่ที่เดิมครับผม แต่วันนี้ผมถือกล้องนะ วันนี้ก็คือชั้นที่ 26 ชั้นที่ 26 ออกเสียงหกตนฮะ ဢေ သႂ်ႇ ဢႃႇ ဢႄ ဢႃႇ တိတ်းသွင် ဢူ ဢႃႇ ဢႄ တၢင်ႇဝႃႉ ၽႅတ်ႈ ဢႅဝ် တႃႇ တိတ်းသွင် ၼ ၽႅတ်ႈ ၸမ်ႈၼႃႈ တူၼ် ဢွၵ်ႇသဵင်ႁူၵ်းတူၼ်ၼႆၶႃႈၼေႃႈ။ ฝากกดติดตามแล้วก็กดแคปสไครบ์ไว้นะครับผม เวลาผมเอาลงก็มันจะได้เห็นกันก่อนใครเนาะ เดี๋ยวผมจะอ่านไว้ตรงนี้ ลืมลดเสียงมันว่ะ เมื่อกี้ผมไม่ได้ลดเสียงมันด้วยนะครับ เพราะว่าเสียงมันอาจจะดัง หรือว่ามันไม่ค่อยดังสักเท่าไหร่ฮะ ก็ยังไงก็เราเป็นคนไทใหญ่เนาะ อยากให้พี่ๆ น้องๆ แล้วก็ไม่ว่าเป็นคนที่ไหนก็แล้วแต่นะ ขอให้เราสนใจนะฮะ ให้เราสนใจ อันนี้แค่เป็นอย่างเดียวนั่นเองนะ จริงๆ แล้วมันก็ไม่ยากนะครับ เข้าใจง่ายๆ เนาะ เรียนรู้ทุกวัน ทุกวัน เดี๋ยวก็เข้าใจนะฮะ แล้วถ้าหากมันก็เยอะแยะมากมายนะฮะ แต่ว่าตอนนี้มันยัง 26 มันยังไม่ครึ่งเลยนะฮะ เยอะมากนะฮะ แต่ผมก็จะเริ่มอ่านแล้วนะฮะ ถ้าหากว่ามันมองไม่เห็นชัดก็ขออภัยทุกคนนะครับผม ฝากกดไลค์แล้วก็ฝากกดติดตามให้ด้วยนะครับ ၵ ဢေ တၢင်ႇဝႃႉ ၽႅတ်ႈ ၵႅဝ်၊ ၵ ဢေ တၢင်ႇဝႃႉ ၽႅတ်ႈ ယၵ်း ၵႅဝ်ႇ၊ ၵ ဢေ တၢင်ႇဝႃႉ ၽႅတ်ႈ ၸမ်ႈ ၵႅဝ်ႈ၊ ၵ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ၵႅဝ်း၊ ၵ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၵႅဝ်ႉ၊ ၵ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ၵႅဝ်ႊ။ ၵႅဝ် ၵႅဝ်ႇ ၵႅဝ်ႈ ၵႅဝ်း ၵႅဝ်ႉ ၵႅဝ်ႊ။ ၶ ဢေ တၢင်ႇဝႃႉ ၽႅတ်ႈ ၶႅဝ်၊ ၶ ဢေ တၢင်ႇဝႃႉ ၽႅတ်ႈ ယၵ်း ၶႅဝ်ႇ၊ ၶ ဢေ တၢင်ႇဝႃႉ ၽႅတ်ႈ ၸမ်ႈ ၶႅဝ်ႈ၊ ၶ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ၶႅဝ်း၊ ၶ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၶႅဝ်ႉ၊ ၶ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ၶႅဝ်ႊ။ ၶႅဝ် ၶႅဝ်ႇ ၶႅဝ်ႈ ၶႅဝ်း ၶႅဝ်ႉ ၶႅဝ်ႊ။ င ဢေ တၢင်ႇဝႃႉ ၽႅတ်ႈ ငႅဝ်၊ င ဢေ တၢင်ႇဝႃႉ ၽႅတ်ႈ ယၵ်း ငႅဝ်ႇ၊ င ဢေ တၢင်ႇဝႃႉ ၽႅတ်ႈ ၸမ်ႈ ငႅဝ်ႈ၊ င ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ငႅဝ်း၊ င ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ငႅဝ်ႉ၊ င ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ငႅဝ်ႊ။ ငႅဝ် ငႅဝ်ႇ ငႅဝ်ႈ ငႅဝ်း ငႅဝ်ႉ ငႅဝ်ႊ။ ၸ ဢေ တၢင်ႇဝႃႉ ၽႅတ်ႈ ၸႅဝ်၊ ၸ ဢေ တၢင်ႇဝႃႉ ၽႅတ်ႈ ယၵ်း ၸႅဝ်ႇ၊ ၸ ဢေ တၢင်ႇဝႃႉ ၽႅတ်ႈ ၸမ်ႈ ၸႅဝ်ႈ၊ ၸ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ၸႅဝ်း၊ ၸ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၸႅဝ်ႉ၊ ၸ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ၸႅဝ်ႊ။ ၸႅဝ် ၸႅဝ်ႇ ၸႅဝ်ႈ ၸႅဝ်း ၸႅဝ်ႉ ၸႅဝ်ႊ။ ไม่ใช่เจ้านะฮะ เป็นแจ้วนะ แจ้ว เพราะว่า แอ มันอยู่ข้างบนไง แอ แต่ว่าที่ผ่านมาแต่ละคลิปก็เสียงมันคล้ายๆ กันนะ แต่ว่าไอ้ทางบนมันต่างกันนิดนึงนะ แอ แอ กับ เอ นะฮะ ก็ต้องเอา ဢေ เนี่ย มาใส่ เอา ဢေ เนี่ย มาใส่ แปลว่า ၸႅဝ် เนี่ย ครับเนาะ သ ဢေ တၢင်ႇဝႃႉ ၽႅတ်ႈ သႅဝ်၊ သ ဢေ တၢင်ႇဝႃႉ ၽႅတ်ႈ သႅဝ်၊ သ ဢေ တၢင်ႇဝႃႉ ၽႅတ်ႈ ယၵ်း သႅဝ်ႇ၊ သ ဢေ တၢင်ႇဝႃႉ ၽႅတ်ႈ ယၵ်းၸမ်ႈ သႅဝ်ႈ၊ သ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ သႅဝ်း၊ သ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ သႅဝ်ႉ၊ သ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ သႅဝ်ႊ။ သႅဝ် သႅဝ်ႇ သႅဝ်ႈ သႅဝ်း သႅဝ်ႉ သႅဝ်ႊ။ ၺ ဢေ တၢင်ႇဝႃႉ ၽႅတ်ႈ ၺႅဝ်၊ ၺ ဢေ တၢင်ႇဝႃႉ ၽႅတ်ႈ ယၵ်း ၺႅဝ်ႇ၊ ၺ ဢေ တၢင်ႇဝႃႉ ၽႅတ်ႈ ယၵ်းၸမ်ႈ ၺႅဝ်ႈ၊ ၺ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ၺႅဝ်း၊ ၺ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၺႅဝ်ႉ၊ ၺ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ၺႅဝ်ႊ။ ၺႅဝ် ၺႅဝ်ႇ ၺႅဝ်ႈ ၺႅဝ်း ၺႅဝ်ႉ ၺႅဝ်ႊ။ တ ဢေ တၢင်ႇဝႃႉ ၽႅတ်ႈ တႅဝ်၊ တ ဢေ တၢင်ႇဝႃႉ ၽႅတ်ႈ ယၵ်း တႅဝ်ႇ၊ တ ဢေ တၢင်ႇဝႃႉ ၽႅတ်ႈ ၸမ်ႈ တႅဝ်ႈ၊ တ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ တႅဝ်း၊ တ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ တႅဝ်ႉ၊ တ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ တႅဝ်ႊ။ တႅဝ် တႅဝ်ႇ တႅဝ်ႈ တႅဝ်း တႅဝ်ႉ တႅဝ်ႊ။ ထ ဢေ တၢင်ႇဝႃႉ ၽႅတ်ႈ ထႅဝ်၊ ထ ဢေ တၢင်ႇဝႃႉ ၽႅတ်ႈ ယၵ်း ထႅဝ်ႇ၊ ထ ဢေ တၢင်ႇဝႃႉ ၽႅတ်ႈ ယၵ်းၸမ်ႈ ထႅဝ်ႈ၊ ထ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ထႅဝ်း၊ ထ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ထႅဝ်ႉ၊ ထ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ထႅဝ်ႊ။ ထႅဝ် ထႅဝ်ႇ ထႅဝ်ႈ ထႅဝ်း ထႅဝ်ႉ ထႅဝ်ႊ။ ၼ ဢေ တၢင်ႇဝႃႉ ၽႅတ်ႈ ၼႅဝ်၊ ၼ ဢေ တၢင်ႇဝႃႉ ၽႅတ်ႈ ယၵ်း ၼႅဝ်ႇ၊ ၼ ဢေ တၢင်ႇဝႃႉ ၽႅတ်ႈ ယၵ်းၸမ်ႈ ၼႅဝ်ႈ၊ ၼ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ၼႅဝ်း၊ ၼ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၼႅဝ်ႉ၊ ၼ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ၼႅဝ်ႊ။ ၼႅဝ် ၼႅဝ်ႇ ၼႅဝ်ႈ ၼႅဝ်း ၼႅဝ်ႉ ၼႅဝ်ႊ။ ပ ဢေ တၢင်ႇဝႃႉ ၽႅတ်ႈ ပႅဝ်၊ ပ ဢေ တၢင်ႇဝႃႉ ၽႅတ်ႈ ယၵ်း ပႅဝ်ႇ၊ ပ ဢေ တၢင်ႇဝႃႉ ၽႅတ်ႈ ယၵ်းၸမ်ႈ ပႅဝ်ႈ၊ ပ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ပႅဝ်း၊ ပ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ပႅဝ်ႉ၊ ပ ဢေ တၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ပႅဝ်ႊ။ ပႅဝ် ပႅဝ်ႇ ပႅဝ်ႈ ပႅဝ်း ပႅဝ်ႉ ပႅဝ်ႊ။ ၽ ဢေ တၢင်ႇဝႃႉ ၽႅတ်ႈ ၽႅဝ်၊ ၽ ဢေ တၢင်ႇဝႃႉ ၽႅတ်ႈ ယၵ်း ၽႅဝ်ႇ၊ ၽ ဢေ တၢင်ႇဝႃႉ ၽႅတ်ႈ ယၵ်းၸမ်ႈ ၽႅဝ်ႈ၊ ၽ ဢေ တၢင်ႇဝႃႉ ၽႅတ်ႈ ၸမ်ႈၼႃႈ ၽႅဝ်း၊ ၽ ဢေ တၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၽႅဝ်ႉ၊ ၽႃႉ ဢေတၢင်ႇဝႃႉ ၽ ယၵ်းၶိုၼ်ႈ ၽႅဝ်ႈ။ ၽႅဝ် ၽႅဝ်ႇ ၽႅဝ်ႈ ၽႅဝ်း ၽႅဝ်ႉ ၽႅဝ်ႈ။ ၾႃႉ ဢေတၢင်ႇဝႃႉ ၽႅတ်ႈ ၽႅဝ်။ ၾႃႉ ဢေတၢင်ႇဝႃႉ ၽႅတ်ႈ ယၵ်း ၽႅဝ်ႇ။ ၾႃႉ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ ၽႅဝ်ႈ။ ၾႃႉ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ ၽႅဝ်း။ ၾႃႉ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ၽႅဝ်ႉ။ ၾႃႉ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ၽႅဝ်ႊ။ ၽႅဝ် ၽႅဝ်ႇ ၽႅဝ်ႈ ၽႅဝ်း ၽႅဝ်ႉ ၽႅဝ်ႈ။ ဢၼ်ၼႆႉတွင်ႈဢၢၼ်ႇဢွၵ်ႇပၢႆလိၼ်ႉၼိတ်းၼိုင်ႈၼႃႇၶႃႈ ထႅဝ်လၢင်ႈၼၼ်ႉၼႃႇ။ မ ဢေတၢင်ႇဝႃႉ ၽႅတ်ႈ မႅဝ်။ မ ဢေတၢင်ႇဝႃႉ ၽႅတ်ႈ ယၵ်း မႅဝ်ႇ။ မ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ မႅဝ်ႈ။ မ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ မႅဝ်း။ မ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ မႅဝ်ႉ။ မ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ မႅဝ်ႊ။ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႈ။ ယ ဢေတၢင်ႇဝႃႉ ၽႅတ်ႈ ယႅဝ်။ ယ ဢေတၢင်ႇဝႃႉ ၽႅတ်ႈ ယၵ်း ယႅဝ်ႇ။ ယ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ ယႅဝ်ႈ။ ယ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ ယႅဝ်း။ ယ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ယႅဝ်ႉ။ ယ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ယႅဝ်ႊ။ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႈ။ ရ ဢေတၢင်ႇဝႃႉ ၽႅတ်ႈ ရႅဝ်။ ရ ဢေတၢင်ႇဝႃႉ ၽႅတ်ႈ ယၵ်း ရႅဝ်ႇ။ ရ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ ရႅဝ်ႈ။ ရ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ ရႅဝ်း။ ရ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ရႅဝ်ႉ။ ရ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ရႅဝ်ႊ။ ရႅဝ် ရႅဝ်ႇ ရႅဝ်ႈ ရႅဝ်း ရႅဝ်ႉ ရႅဝ်ႈ။ လ ဢေတၢင်ႇဝႃႉ ၽႅတ်ႈ လႅဝ်။ လ ဢေတၢင်ႇဝႃႉ ၽႅတ်ႈ ယၵ်း လႅဝ်ႇ။ လ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ လႅဝ်ႈ။ လ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ လႅဝ်း။ လ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ လႅဝ်ႉ။ လ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ လႅဝ်ႊ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႈ။ ဝ ဢေတၢင်ႇဝႃႉ ၽႅတ်ႈ ဝႅဝ်။ ဝ ဢေတၢင်ႇဝႃႉ ၽႅတ်ႈ ယၵ်း ဝႅဝ်ႇ။ ဝ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ ဝႅဝ်ႈ။ ဝ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ ဝႅဝ်း။ ဝ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ဝႅဝ်ႉ။ ဝ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ဝႅဝ်ႊ။ ဝႅဝ် ဝႅဝ်ႇ ဝႅဝ်ႈ ဝႅဝ်း ဝႅဝ်ႉ ဝႅဝ်ႈ။ ႁ ဢေတၢင်ႇဝႃႉ ၽႅတ်ႈ ႁႅဝ်။ ႁ ဢေတၢင်ႇဝႃႉ ၽႅတ်ႈ ယၵ်း ႁႅဝ်ႇ။ ႁ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ ႁႅဝ်ႈ။ ႁ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ ႁႅဝ်း။ ႁ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ႁႅဝ်ႉ။ ႁ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ႁႅဝ်ႊ။ ႁႅဝ် ႁႅဝ်ႇ ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႈ။ ဢ ဢေတၢင်ႇဝႃႉ ၽႅတ်ႈ ဢႅဝ်။ ဢ ဢေတၢင်ႇဝႃႉ ၽႅတ်ႈ ယၵ်း ဢႅဝ်ႇ။ ဢ ဢေတၢင်ႇဝႃႉ ၽႅတ်ႈ ယၵ်းၸမ်ႈ ဢႅဝ်ႈ။ ဢ ဢေတၢင်ႇဝႃႉ ၽႅတ်ႈ ၸမ်ႈၼႃႈ ဢႅဝ်း။ ဢ ဢေတၢင်ႇဝႃႉ ၽႅတ်ႈ ၸမ်ႈတႂ်ႈ ဢႅဝ်ႉ။ ဢ ဢေတၢင်ႇဝႃႉ ၽႅတ်ႈ ယၵ်းၶိုၼ်ႈ ဢႅဝ်ႊ။ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႈ။ เรียบร้อยครับ บางคนก็อาจจะไม่ค่อยรู้ว่ามันเหมือนกันนะฮะ แต่มันใกล้เคียงกันนะฮะ แต่ละคลิป แต่ละเรื่องก็มันใกล้เคียงกันมากนะฮะ เพราะว่าเป็นภาษาไทยใหญ่เนาะ เป็นหนังสือไทยใหญ่ก็ใกล้ๆเคียงกันกับเหมือนภาษาไทยนั่นแหละ ผมก็ต้องชี้แต่ละตัว แต่ละตัวนะฮะ เพื่อจะให้เพื่อนๆ พี่ๆ น้องๆ พี่ๆ เพื่อนๆ เขาได้เข้าใจกันว่า เราชี้ตรงไหน อ่านเสียงออกแบบไหนนะฮะ ก็ขอให้เขามาเรียนรู้ทางนี้บ่อยๆ นะฮะ อีกหน่อยก็ถ้าหากว่าผมจบตรงนี้เสร็จเรียบร้อย ทุกแต่ละขั้นตอนเนี่ย คือว่าผมก็จะมาแปลให้มันเป็นภาษาไทยอยู่ว่า จะต้องเรียนรู้อีกเยอะอยู่นะฮะ ช่วงนี้ยังไม่เท่าไหร่นะ ครึ่งก็ยังไม่ครึ่งเลยตรงเนี้ย ผมก็จะมีประมาณนี้ อยากให้พี่ๆ น้องๆ เพื่อนๆ ของเรา ให้ติดตามกัน ให้เป็นกำลังใจให้ผมด้วยนะฮะ ถ้าว่าคุณติดตามให้ผม ผมก็จะติดตามให้คุณ แล้วก็ อยากให้มีกำลังใจให้เช่นกันและกันเนาะ ผมก็มีประมาณนี้ ขอขอบคุณครับทุกคน